မၢတ်ႈထေႇ ဢၶၢၼ်းလူင် 8။ မိူဝ်ႈဢၼ်ၸဝ်ႈယေႇသု လူင်းလွႆမႃးၼၼ်ႉ ၵူၼ်းပဵၼ်မူႇပဵၼ်ၽုင်ၼမ်ၼႃႇ ၸွမ်းလင်မၼ်းၸဝ်ႈယူႇဢေႃႈ။ မိူဝ်ႈၼၼ်ႉ ၵူၼ်းတုတ်ႈၵေႃႉၼိုင်ႈ မႃးၸူးမၼ်းၸဝ်ႈလႄႈ ၶုပ်ႉမုပ်ႇၽၢႆႇၼႃႈမၼ်းၸဝ်ႈလႄႈ လဝ်ႈလၢတ်ႈဝႃႈ၊ ပေႃးၸဝ်ႈႁဝ်းမီးဢလူဝ်ႇၸိုင် ႁႂ်ႈၵဝ်ၶႃႈမူတ်းသႂ်မႃးလႆႈယူႇၶႃႈဢေႃႈ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၵေႃႈ ယိုၼ်ႈမိုဝ်းသေ တိူဝ်ႉသႂ်ႇၵေႃႉၼၼ်ႉလႄႈ လၢတ်ႈဝႃႈ၊ ၵဝ်မီးဢလူဝ်ႇဢေႃႈ၊ ႁႂ်ႈမူတ်းသႂ်တႃႉ ဝႃႈၼႆလႄႈ ယေႃးၵႃႇတုတ်ႈမၼ်း မူတ်းသႂ်ၵႂႃႇၵမ်းလဵဝ်ဢေႃႈ။ မၼ်းၸဝ်ႈသမ်ႉ လၢတ်ႈတီႈမၼ်းထႅင်ႈလႄႈဝႃႈ၊ ထွမ်ႇလူး၊ ယႃႇပေမွၵ်ႇလၢတ်ႈပိူၼ်ႈလူးၵွၼ်ႇ။ ၵႂႃႇၼႄပျႃးတူဝ်မႂ်း တီႈယိပ်ႈပရေႃးႁဵၵ်ႈၵမ်းလဵဝ်၊ ပုၼ်ႈလွင်ႈၼင်ႇႁိုဝ် တၵ်းႁဵတ်းတၢင်းလူႇဢၼ် ၸွမ်းၼင်ႇတြႃးပိင်းၺၢပ်ႈမူဝ်းသေႇမီးဝႆႉၼၼ်ႉတႃႉ။ ပေႃးမႂ်းႁဵတ်းၸိူဝ်ႉၼင်ႇၼၼ်ၸင်ႇ တေပဵၼ်သၢၵ်ႈသေႇ တၢင်းဢၼ်မႂ်းမူတ်းသႂ်ယဝ်ႉၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ ယၢမ်းမိူဝ်ႈဢၼ်ၸဝ်ႈယေႇသု ၶဝ်ႈဝဵင်းၵပိူဝ်ႇၼေႇဢုမ်ႇၵႂႃႇၼၼ်ႉ ၶုၼ်သိုၵ်းရူဝ်းမႃႉၶဝ်ၵေႃႉၼိုင်ႈ မႃးႁပ်ႉႁူဝ်တၢင်းမၼ်းၸဝ်ႈ ႁႂ်ႈလႆႈယွၼ်းတၢင်းဢၼ်ၸွႆႈထႅမ်တီႈမၼ်းၸဝ်ႈလႄႈ လဝ်ႈလၢတ်ႈဝႃႈ၊ ၸဝ်ႈႁဝ်း၊ ၶႃႈၵူၼ်းၸႂ်ႉၵဝ်ၶႃႈၵေႃႉၼိုင်ႈ ပဵၼ်တၢႆၽၢၵ်ႇလႄႈ ၼွၼ်းယူႇလႆႈၶၢမ်ႇတုၵ်ႉၶၼႃႇၶႃႈဢေႃႈ ဝႃႈၼင်ႇၼႆလႄႈ မၼ်းၸဝ်ႈၵေႃႈ လၢတ်ႈလႄႈဝႃႈ၊ ၵဝ်တၵ်းၸွမ်းၵႂႃႇ ႁဵတ်းႁႂ်ႈယေႃးၵႃႇမၼ်းၸိုၼ်ႈႁၢႆဢေႃႈ ဝႃႈၼင်ႇၼႆဢေႃႈ။ ၶုၼ်သိုၵ်းၼၼ်ႉ ၶိုၼ်းလဝ်ႈလၢတ်ႈလႄႈဝႃႈ၊ ဢူဝ်း ဢမ်ႇၸႂ်ႈတီႈၶႃႈ၊ ၵဝ်ၶႃႈဢမ်ႇၵိုင်ႇဢမ်ႇတၢၼ်ႇ တၢင်းဢၼ်ၸဝ်ႈႁဝ်းတေၶဝ်ႈမႃး ၵႃႈၼႂ်းႁူမ်ႈၽူၺ်းႁိူၼ်းၵဝ်ၶႃႈဢေႃႈ။ ပေႃးၸဝ်ႈႁဝ်းပူင်ဢမိင်ႉၶေႃႈၼိုင်ႈၵူၺ်းၵေႃႈ ယေႃးၵႃႇၶႃႈၵူၼ်းၸႂ်ႉၵဝ်ၶႃႈ တၵ်းၸိုၼ်ႈႁၢႆၵႂႃႇၵမ်းလဵဝ်ၶႃႈဢေႃႈ။ ၵဝ်ၶႃႈၼႆႉ ပဵၼ်ၵူၼ်းယူႇၵႃႈတႂ်ႈဢႃႇၼႃႇၶုၼ်လူင်ဢေႃႈ။ ၼႂ်းဝႃႈၼၼ်သေၵေႃႈ လုၵ်ႈသိုၵ်းၼမ်ၼႃႇ မီးၵႃႈတႂ်ႈၵဝ်ၶႃႈလႄႈ ပေႃးပၼ်ဢမိင်ႉတီႈၵေႃႉၼိုင်ႈလႄႈဝႃႈ ၵႂႃႇတႃႉ ဝႃႈၼႆၸိုင် ၵေႃႉၼၼ်ႉၵႂႃႇဢေႃႈ။ သမ်ႉလၢတ်ႈတီႈၵေႃႉၼိုင်ႈလႄႈဝႃႈ မႃးတႃႉ ဝႃႈၼႆၸိုင် ၵေႃႉၼၼ်ႉၵေႃႈမႃးဢေႃႈ။ တီႈၵူၼ်းၸႂ်ႉၵဝ်ၶႃႈၵေႃႈ ပေႃးပၼ်ဢမိင်ႉဝႃႈ ႁဵတ်းဢၼ်ၼႆႉတႃႉ ဝႃႈၼႆၸိုင် မၼ်းႁဵတ်းၶႃႈဢေႃႈ ဝႃႈၼင်ႇၼႆဢေႃႈ။ မိူဝ်ႈဢၼ်ၸဝ်ႈယေႇသု ငိၼ်းၵႂၢမ်းၼၼ်ႉၸိုင် ဢၢမ်းတၢင်းယုမ်ႇမၢတ်ႈမၼ်းၼၼ်ႉလႄႈ လၢတ်ႈတီႈၶဝ်ၸိူဝ်းဢၼ်ၵႂႃႇၸွမ်းမၼ်းၸဝ်ႈၼၼ်ႉလႄႈဝႃႈ၊ ၵဝ်ဝႃႈတီႈသူၸမ်ႉ၊ တၢင်းယုမ်ႇမၢတ်ႈထၢၼ်ႇၼႆႉၸိုင် ၵႃႈၼႂ်းၵူၼ်းမဵဝ်းဢိသရေးၼႆႉ ၵဝ်ဢမ်ႇပႆႇတွၼ်ႉထူပ်းသေပွၵ်ႈ။ ၵဝ်သမ်ႉဝႃႈထႅင်ႈၸမ်ႉ၊ ၵူၼ်းၼမ်ၼႃႇ တၵ်းလုၵ်ႉသေတၢင်းဢွၵ်ႇတၢင်းတူၵ်းမႃးလႄႈ ဢိင်ယူႇလူၺ်ႈၵၼ်တင်း ဢႃႇပြႃႇႁၢမ်ႇ၊ ဢိတ်ႉၸၢၵ်ႈ၊ ယႃႇၵုပ်ႈၶဝ် ၵႃႈၼႂ်းပၢင်ပွႆးမိူင်းၵၢင်ႁၢဝ်ၸဝ်ႈၼၼ်ႉဢေႃႈ။ ၵူၺ်းၵႃႈ ၵူၼ်းမိူင်းၵၢင်ႁၢဝ်ၸဝ်ႈတင်းလၢႆသမ်ႉ တေလႆႈၶၢမ်ႇတၢင်းဢၼ်ႁေႃႈဢွၵ်ႇၸူး တီႈဢၼ်လပ်းသိင်ႇလႄႈ လႆႈႁႆႈလႆႈႁွင်ႉ တီႈဢၼ်ၵတ်းၶဵဝ်ႈၵတ်းၽၢၼ်းၼၼ်ႉဢေႃႈ ဝႃႈၼင်ႇၼႆယဝ်ႉၸင်ႇ သမ်ႉလၢတ်ႈတီႈၶုၼ်သိုၵ်းၼၼ်ႉလႄႈဝႃႈ၊ မႂ်းၵႂႃႇတႃႉ၊ တၢင်းယုမ်ႇမၢတ်ႈမႂ်း ႁႂ်ႈဢလူဝ်ႇမႂ်းၽိၸုမ်ႇယဝ်ႉ ဝႃႈၼင်ႇၼႆလႄႈ ယေႃးၵႃႇၶႃႈၵူၼ်းၸႂ်ႉၶုၼ်သိုၵ်းရူဝ်းမႃႉၼၼ်ႉၵေႃႈ ၸိုၼ်ႈႁၢႆၵႂႃႇ ၼႂ်းၶိင်ႇၼၼ်ႉၵမ်းလဵဝ်ဢေႃႈ။ လိုၼ်းၼၼ်ႉ ၸဝ်ႈယေႇသု ၵႂႃႇၶဝ်ႈၵႃႈၼႂ်းႁိူၼ်းပေႇတရုလႄႈ လႆႈထူပ်းႁၼ်မႄႈဢွၵ်ႇၼၢႆးပေႇတရု ၼၢဝ်လႄႈ ၼွၼ်းယူႇဢေႃႈ။ မၼ်းၸဝ်ႈယိပ်းၵမ်မိုဝ်းမႄႈယိင်းၼၼ်ႉလႄႈ တၢင်းၼၢဝ်မၼ်း ၸိုၼ်ႈႁၢႆၵႂႃႇၵမ်းလဵဝ်သေယဝ်ႉ လုၵ်ႉၶၢမ်ႇၶႅၵ်ႇတီႈမၼ်းၸဝ်ႈဢေႃႈ။ မိူဝ်ႈဢၼ်ထိုင်ၶိင်ႇႁူဝ်ၶမ်ႈၸိုင် ပိူၼ်ႈဢဝ်ၵူၼ်းဢၼ်ၽီၶဝ်ႈၽိူဝ်ႉၶဝ်ႈတင်းလၢႆ မႃးၼမ်ၼႃႇလႄႈ မၼ်းၸဝ်ႈဢဝ်တင်းၵႂၢမ်းၶေႃႈလဵဝ်ၵူၺ်း ႁေႃႈၽီဢွၵ်ႇပႅတ်ႈဢေႃႈ။ ၵူၼ်းၶႆႈၵူၼ်းပဵၼ်ၼမ်ၼႃႇၵေႃႈ မၼ်းၸဝ်ႈႁႂ်ႈၸိုၼ်ႈႁၢႆဢေႃႈ။ ဢၼ်မၼ်းၸဝ်ႈႁဵတ်းၸိူဝ်ႉၼင်ႇၼႆၼႆႉ ၵႂၢမ်းပရေႃးၽႅတ်ႈဢိသႃႇယႃႉ ႁေႃးဝႆႉဝႃႈ၊ မၼ်းၸဝ်ႈဢဝ်တၢင်းၶႆႈတၢင်းပဵၼ်ႁဝ်း ဢိၵ်ႇတင်းယေႃးၵႃႇႁဝ်း ၵႂႃႇမီၵႂႃႇယဝ်ႉ။ ဢၼ်ဝႃႈၼၼ်ႉ ပႄႉၸုမ်ႇဢေႃႈ။ မိူဝ်ႈဢၼ်ၸဝ်ႈယေႇသု ႁၼ်ၵူၼ်းၼမ်ၼႃႇ လွမ်ႉႁွပ်ႈမၼ်းၸဝ်ႈယူႇၼၼ်ႉ မၼ်းၸဝ်ႈသင်ႇလၢတ်ႈ ႁႂ်ႈတပႄးၸဝ်ႈတင်းလၢႆ ၶၢမ်ႈၵႂႃႇၽၢႆႇပုၼ်ႉ ၽင်ႇၼွင်ဢေႃႈ။ ယၢမ်းမိူဝ်ႈၼၼ်ႉ သြႃႇမေႃၵျၢမ်းထမ်ႇမႃႉၵေႃႉၼိုင်ႈ မႃးၸူးတီႈမၼ်းၸဝ်ႈလႄႈ လၢတ်ႈဝႃႈ၊ သြႃႇၸဝ်ႈ၊ ၵဝ်ၶႃႈတၵ်းၸွမ်းၸဝ်ႈႁဝ်းၵႂႃႇ ၵႃႈတီႈၵႃႈဢၼ်ၸဝ်ႈႁဝ်းၵႂႃႇ ၵူႈတီႈၵူႈလႅၼ်ၼၼ်ႉၶႃႈဢေႃႈ၊ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၵေႃႈ ၶိုၼ်းလၢတ်ႈတီႈမၼ်းၼၼ်ႉလႄႈဝႃႈ၊ မႃလိၼ်တင်းလၢႆ ယင်းမီးႁူး၊ ၼူၵ်ႉတင်းလၢႆ ယင်းမီးႁင်း ပုၼ်ႈၶဝ်တၵ်းယူႇတၵ်းသွၼ်ႈဢေႃႈ။ လုၵ်ႈၵူၼ်းၸမ်ႉ ယင်းဢမ်ႇမီးတီႈတၵ်းဝၢင်းႁူဝ်၊ ဝႃႈၼင်ႇၼႆဢေႃႈ။ ၵူၼ်းတၢင်ႇၵေႃႉ ဢၼ်ပဵၼ်တပႄးၸဝ်ႈၼၼ်ႉ ၵေႃႉၼိုင်ႈသမ်ႉဝႃႈ၊ ၸဝ်ႈႁဝ်း၊ ႁႂ်ႈၵဝ်ၶႃႈလႆႈၵႂႃႇသၢင်းၸူႇ ပေႃႈၵဝ်ၶႃႈဢွၼ်တၢင်းလူးၵွၼ်ႇၶႃႈ၊ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၶိုၼ်းလၢတ်ႈလႄႈဝႃႈ၊ ၸွမ်းပႃႈလင်ၵဝ်တႃႉ၊ ႁႂ်ႈၵူၼ်းတၢႆတင်းလၢႆ သၢင်းၸူႇၵူၼ်းတၢႆၶဝ်တႃႉ၊ ဝႃႈၼင်ႇၼႆဢေႃႈ။ ၸဝ်ႈယေႇသု ၶဝ်ႈၵႃႈၼႂ်းႁိူဝ်းၵႂႃႇလႄႈ တပႄးၸဝ်ႈတင်းလၢႆၵေႃႈ ၶဝ်ႈၸွမ်းဢေႃႈ။ ယၢမ်းၼၼ်ႉ ၵႃႈၼႂ်းၼွင်ၼၼ်ႉ ၽူၼ်လူင်လူမ်းလူင် ထူဝ်းပတ်ႉမႃး ႁႅင်းယႂ်ႇၼႃႇ၊ ထၢမ်ပေႃး လႅင်းၼမ်ႉပိူမ်ႈၼမ်ႉ လုၵ်ႉၶိုၼ်ႈထိပ်ႇႁၢင်ႈၶဝ်ႈႁိူဝ်းမႃးဢေႃႈ။ ၽွင်းယၢမ်းၼၼ်ႉ ၸဝ်ႈယေႇသု ၼွၼ်းလပ်းယူႇဢေႃႈ။ တပႄးၸဝ်ႈၸိူဝ်းၼၼ်ႉ ဢွၼ်ၵၼ်ပုၵ်းမၼ်းၸဝ်ႈလႄႈ တွင်းပၢၼ်ႇဝႃႈ၊ ၸဝ်ႈႁဝ်း၊ လုၵ်ႉလႆႈၵႄႇသႄႇဢဝ်ႁဝ်းၶႃႈသေၵမ်းၶႃႈ။ ႁဝ်းၶႃႈတေႁွတ်ႈတၢင်းလူႉတၢင်းလႅဝ်ၶႃႈယဝ်ႉ၊ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၵေႃႈ လၢတ်ႈလႄႈဝႃႈ၊ သူၸိူဝ်းဢၼ်တၢင်းယုမ်ႇမၢတ်ႈၵႄႇၼႆႉဝႆႉ၊ ႁဵတ်းသင်လႄႈ သူၵူဝ်ထၢၼ်ႇၼႆႉ။ ဝႃႈၼင်ႇၼႆယဝ်ႉၸင်ႇ လုၵ်ႉလႄႈ ပူင်ဢမိင်ႉတီႈၽူၼ်လူမ်းတင်းလႅင်းၼမ်ႉလႄႈ ၽိဝ်ၼမ်ႉၵေႃႈ ထၢတ်ႇယဵၼ်ၼိမ်ၵႂႃႇၵမ်းလဵဝ်ဢေႃႈ။ ၶဝ်ၵူႈၵေႃႉ ဢၢမ်းလွင်ႈတၢင်းဢၼ်ပဵၼ်မႃးၼၼ်ႉ လၢတ်ႈလႄႈဝႃႈ၊ ၵေႃႉၼႆႉ ပဵၼ်ၵူၼ်းၸိူင်ႉၼင်ႇႁိုဝ်ၼေႃႈ၊ လူမ်းတင်းလႅင်းၼမ်ႉ လႆႈထွမ်ႇဢဝ်ဢမိင်ႉမၼ်းတႄႉယဝ်ႉ၊ ဝႃႈၼင်ႇၼႆဢေႃႈ။ မိူဝ်ႈဢၼ်ၸဝ်ႈယေႇသု ႁွတ်ႈထိုင်ဢိူင်ႇၵႃႇတရႃႉ ၽၢႆႇပုၼ်ႉၽင်ႇၼွင်ယဝ်ႉၼၼ်ႉ မီးၵူၼ်းသွင်ၵေႃႉ ဢၼ်ၽီႁၢႆႉၶဝ်ႈလႄႈ ႁၢႆႉၸၢမ်းၼႃႇ ထၢၼ်ႇပေႃး ၽူႈလႂ်ဢမ်ႇႁတ်းပႆတၢင်းသဵၼ်ႈၼၼ်ႉ။ ၶဝ်သွင်ၵေႃႉ ဢွၵ်ႇသေၵႃႈတီႈပႃႇႁဵဝ်ႈ မႃးႁူပ်ႉမၼ်းၸဝ်ႈလႄႈ ႁွင်ႉပဝ်ႇတီႈၸဝ်ႈယေႇသုလႄႈ လၢတ်ႈဝႃႈ၊ ဢူဝ်း ယေႇသု၊ လုၵ်ႈၽြႃးပဵၼ်ၸဝ်ႈၼႆႉဢိူၺ်း၊ ၸဝ်ႈႁဝ်းလူဝ်ႇၵႃႈသင်တင်းႁဝ်းၶႃႈ။ ၸဝ်ႈႁဝ်းမႃးပၼ်တုၵ်ႉၶဝေႇတၼႃႇတီႈႁဝ်းၶႃႈ ၸူဝ်ႈဢၼ်ဢၶိင်ႇမၼ်းယင်းဢမ်ႇပႆႇႁွတ်ႈထိုင်ၼၼ်ႉၶႃႈႁိုဝ်။ ဝႃႈၼင်ႇၼႆဢေႃႈ။ တီႈဢၼ်ၵႆၵၼ်တင်းၶဝ်တၢၼ်ႇတၢၼ်ႇၼၼ်ႉ မီးၽုင်မူၽုင်ၼိုင်ႈ ၵိၼ်ယူႇဢေႃႈ။ ၽီႁၢႆႉၸိူဝ်းၼၼ်ႉ တွင်းပၢၼ်ႇၸဝ်ႈယေႇသုလႄႈဝႃႈ၊ ဢူဝ်း ၸဝ်ႈႁဝ်းၶႃႈ၊ ႁေႃႈႁဝ်းၶႃႈဢွၵ်ႇပႅတ်ႈၸိုင် ပၼ်ဢၶႂၢင်ႉႁႂ်ႈႁဝ်းၶႃႈ လႆႈၵႂႃႇၶဝ်ႈၵႃႈတီႈၽုင်မူၼၼ်ႉသေၵမ်းၶႃႈ၊ ဝႃႈၼင်ႇၼႆလႄႈ မၼ်းၸဝ်ႈၵေႃႈ လၢတ်ႈလႄႈဝႃႈ၊ ၵႂႃႇတႃႉ၊ ဝႃႈၼင်ႇၼႆဢေႃႈ။ ၵမ်းၼၼ်ႉ ၽီႁၢႆႉၸိူဝ်းၼၼ်ႉ ဢွၵ်ႇသေၵူၼ်းသွင်ၵေႃႉၼၼ်ႉလႄႈ ၵႂႃႇၶဝ်ႈၵႃႈၼႂ်းၽုင်မူသေယဝ်ႉ မူတင်းၽုင် ၶုၼ်ႇလႅၼ်ႈလူင်းႁိုၵ်းၸၢၼ်း ၸူးၵႃႈၼႂ်းၼမ်ႉၼွင်လႄႈ ၵႅၼ်ႉၼမ်ႉတၢႆဢေႃႈ။ ၵူၼ်းလဵင်ႉၽုင်မူၶဝ်ၸိူဝ်းၼၼ်ႉ ၶုၼ်ႇလႅၼ်ႈၶဝ်ႈၵႂႃႇၵႃႈၼႂ်းဝဵင်းလႄႈ မွၵ်ႇလၢတ်ႈလွင်ႈတၢင်းၵူႈၸိူဝ်ႉၵူႈပိူင်ၸိူဝ်းၼၼ်ႉ ဢိၵ်ႇတင်းလွင်ႈဢၼ်ပဵၼ်မႃးၵႃႈတီႈၵူၼ်းဢၼ်ၽီႁၢႆႉၶဝ်ႈၸိူဝ်းၼၼ်ႉဢေႃႈ။ ႁဵတ်းၼၼ်လႄႈ ၵူၼ်းတင်းဝဵင်း ဢွၼ်ၵၼ်ဢွၵ်ႇမႃး ႁႂ်ႈလႆႈထူပ်းႁၼ်ၸဝ်ႈယေႇသုယဝ်ႉၸင်ႇ ၶဝ်တွင်းပၢၼ်ႇ လဝ်ႈလၢတ်ႈႁႂ်ႈမၼ်းၸဝ်ႈ ဢွၵ်ႇသေဢိူင်ႇၶဝ်ၵႂႃႇဢေႃႈ။